ၼၢင်းငူးၶဝ်။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉၼၼ်ႉ တီႈၼႂ်းမိူင်းႁၢင်ၸူဝ်းဝၢၼ်း လႆႈမီးၶၢဝ်ႇငၢဝ်းလိုဝ်းလင်ဝႃႈ မီးငူးၶၢဝ်တူဝ်ၼိုင်ႈ ယူႇသၢင်ႈသဝ်းတီႈၼႂ်းပႃႇထိူၼ်ႇၼၼ်ႉၼႆယူႇယဝ်ႉ။ ပေႃးဝႃႈၵူၼ်းၼႂ်းမိူင်းၼၼ်ႉ လႆႈငိၼ်းၶၢဝ်ႇငူးတူဝ်ၼၼ်ႉယဝ်ႉၵေႃႈ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇၸွမ်းႁႃငူးၶၢဝ်တူဝ်ၼၼ်ႉယဝ်ႉ။ ၵမ်းၼၼ်ႉ ၸွင်ႇမီးမူးသိူဝ်းၵေႃႉၼိုင်ႈ ၺွပ်းလႆႈငူးၶၢဝ်တူဝ်ၼၼ်ႉသေ ၽွင်းမူးသိူဝ်းၵေႃႉၼၼ်ႉ တိုၵ်ႉတေဢၢင်ႈၽႃႇတွင်ႉငူးၶၢဝ်ယူႇၼၼ်ႉ ၸွင်ႇမီးသေၸၢႆးၼုမ်ႇၵေႃႉၼိုင်ႈ မႃးယွၼ်းႁႂ်ႈလုင်းမူးသိူဝ်းၼၼ်ႉ ပွႆႇပၼ်ငူးတူဝ်ၼၼ်ႉဝႃႈၼႆ။ ယွၼ်ႉမၼ်းၸၢႆးဝႃႈ လီဢီးလူမၼ်းၼႆလႄႈ ၸၢႆးၼုမ်ႇတေၶၢမ်ႇၸၢႆႇပၼ်ငိုၼ်းတီႈလုင်းမူးသိူဝ်းၼၼ်ႉၵူၺ်းဝႃႈၼႆ။ ပေႃးဝႃႈမၼ်းၸၢႆးၸၢႆႇငိုၼ်းပၼ်လုင်းမူးသိူဝ်းယဝ်ႉၵေႃႈ မၼ်းၸၢႆးပွႆႇႁႂ်ႈငူးတူဝ်ၼၼ်ႉ လိူၼ်ႈၶဝ်ႈထိူၼ်ႇၵႂႃႇၶိုၼ်း။ ဢွၼ်တၢင်းငူးတူဝ်ၼၼ်ႉ တေလိူၼ်ႈၶဝ်ႈထိူၼ်ႇၵႂႃႇ မၼ်းၵေႃႈၶိုၼ်းဝၢႆႇမႃးတူၺ်းၼႃႈၸၢႆးၼုမ်ႇၼၼ်ႉထႅင်ႈၵမ်းၼိုင်ႈ ယဝ်ႉၸင်ႇၵွႆႈလိူၼ်ႈၶဝ်ႈထိူၼ်ႇၵႂႃႇယူႇယဝ်ႉ။ တီႈတႄႉမၼ်းယဝ်ႉ ငူးၶၢဝ်တူဝ်ၼၼ်ႉပဵၼ်ၵူၼ်း။ ပေႃးဝႃႈမၼ်းလႆႈၵမ်သိၼ်တဵမ်ထူၼ်ႈယဝ်ႉၸိုင် မၼ်းၵေႃႈလၢႆႈႁၢင်ႈပဵၼ်ၵူၼ်းလႆႈမိူၼ်ၵၼ်။ ၵမ်းၼၼ်ႉ ဝၢႆးသေၼၼ်ႉမႃး ဢမ်ႇပေႃးႁိုင် ၼၢင်းငူးၶၢဝ်တူဝ်ၼၼ်ႉၵေႃႈ လႆႈၵမ်သိၼ်ၸေႉထူၼ်ႈ 1000 ပီယဝ်ႉလႄႈ မၼ်းၼၢင်းၵေႃႈလႆႈလၢႆႈႁၢင်ႈပဵၼ်ၵူၼ်းလႆႈ ၼင်ႇၸႂ်ၶႂ်ႈပဵၼ်ၼၼ်ႉယဝ်ႉ။ ၼၢင်းငူးၶၢဝ်ၵေႃႉၼႆႉ မီးၵူၼ်းၸႂ်ႉပဵၼ်ငူးသွင်တူဝ်၊ တူဝ်ၼိုင်ႈပဵၼ်ငူးၶဵဝ်လႄႈ တူဝ်ၼိုင်ႈသမ်ႉပဵၼ်ငူးလိူမ်။ ဢၼ်ပဵၼ်ၶႃႈၸႂ်ႉမၼ်းၼၢင်းသွင်ၵေႃႉၼႆႉတႄႉ လႆႈၵမ်သိၼ်ပႃႇရမီႇ 300 ပီၵူၺ်းၵေႃႈ လႆႈလၢႆႈႁၢင်ႈပဵၼ်ၵူၼ်းလႆႈယဝ်ႉ။ ၸၢႆးၼုမ်ႇၵေႃႉဢၼ်ယၢမ်ႈၸွႆႈဢသၢၵ်ႈငူးၶၢဝ်တူဝ်ၼၼ်ႉ မိူဝ်ႈပူၼ်ႉမႃး 1000 ပီၼၼ်ႉၵေႃႈ လႆႈမႃးၵိူတ်ႇပဵၼ်ၸၢႆးၼုမ်ႇႁၢင်ႈၽၢင်လဝ်း ၸႂ်လီ ပဵၼ်ၵူၼ်းၽၢၼ်ၵူၼ်းၵွတ်ႇဢွၼ်ႇၵူၺ်း။ မၼ်းၸၢႆးၼႆႉတႄႉ မီးၸိုဝ်ႈဝႃႈ သီႇၸဵၼ်ႈၼႆယူႇယဝ်ႉ။ မီးဝၼ်းၼိုင်ႈ ပဵၼ်လွင်ႈဢမ်ႇသၢင်ႇထုၵ်ႇသေ ၸၢႆးၼုမ်ႇၵေႃႉၼႆႉ လႆႈတူၵ်းၼမ်ႉၵႂႃႇလႄႈ ၽွင်းမိူဝ်ႈမၼ်းၸၢႆးၵႅၼ်ႇၼမ်ႉသေ လိုမ်းတူဝ်ယူႇၼႂ်းၼမ်ႉၼၼ်ႉ ၼၢင်းငူးၶၢဝ် ၸင်ႇလႆႈလၢႆႈႁၢင်ႈပဵၼ်ၵူၼ်းသေ လမ်လူင်းမႃးၸွႆႈမၼ်းဝႆႉယဝ်ႉ။ ပေႃးဝႃႈႁွတ်ႈမႃးထိုင်ၼိူဝ်ၽင်ႇၼမ်ႉၼၼ်ႉယဝ်ႉၵေႃႈ ငူးၶၢဝ်လႆႈလၢႆႈႁၢင်ႈပဵၼ်ၵူၼ်းတဵမ်တူဝ်သေ မီးၸိုဝ်ႈဝႃႈ ပၢႆသူႉၸိူၼ်ႈၼႆယူႇ။ မၼ်းၼၢင်းတႄႉႁူႉလီယူႇဝႃႈ သီႇၸဵၼ်ႈၼႆႉ ပဵၼ်ၸၢႆးၼုမ်ႇၵေႃႉဢၼ်ယၢမ်ႈၸွႆႈဢသၢၵ်ႈမၼ်း မိူဝ်ႈပူၼ်ႉမႃး 1000 ပီၼၼ်ႉလႄႈ မၼ်းၼၢင်းၸင်ႇလႆႈၸွမ်းႁႃၸၢႆးသီႇၸဵၼ်ႈၼႆႉယူႇယဝ်ႉ။ မိူဝ်ႈသီႇၸဵၼ်ႈတိုၼ်ႇၶိုၼ်ႈမႃးယဝ်ႉၵေႃႈ တင်းသွင်ၵေႃႉ ပဵၼ်ဢၼ်ထုၵ်ႇၸႂ်ထုၵ်ႇၶေႃးၵၼ် ဢုပ်ႇၵၼ်မီးၸႂ်ပီႈယႂ်ႇႁီႈၸပ်းပႅၼ်ႇၵၼ်သေ ၶႃၸင်ႇမီးၸႂ်ႁၵ်ႉပႅင်းၵၼ်သေဝႃႈ တူၵ်းလူင်းတေတႄႇၼႃႈႁိူၼ်းၸွမ်းၵၼ်ၵႂႃႇဝႃႈၼႆ။ ဝၢႆးၼၼ်ႉမႃး ဢမ်ႇပေႃးႁိုင် ၼၢင်းငူးၶၢဝ်ၵေႃႈ ႁူႉဝႃႈ သီႇၸဵၼ်ႈတေမႃးယွၼ်းဢဝ်မၼ်းၼၢင်းတီႈပေႃႈမႄႈၼႆလႄႈ ၼႅတ်ႈမႃးလၢႆႈဢဝ်ၼူလႄႈပၢင်တၢႆး ႁဵတ်းပဵၼ်ပေႃႈမႄႈမၼ်းယူႇယဝ်ႉ။ ၼၢင်းငူးၶဵဝ်လႄႈငူးလိူမ်ၵေႃႈ လၢႆႈႁဵတ်းပဵၼ်ၼင်ႇၼၢင်းၸႂ်ႉယူႇယဝ်ႉ။ ဝၢႆးၼၼ်ႉ ၼၢင်းငူးၶၢဝ် လႆႈလၢႆႈဢဝ်ႁိူၼ်းႁၢမ်းလင်ၼိုင်ႈ ယဵၼ်းပဵၼ်ႁိူၼ်းမႂ်ႇၵႂၢင်ႈယႂ်ႇမႃးယူႇယဝ်ႉ။ သီႇၸဵၼ်ႈတႄႉ ဢမ်ႇႁူႉၸွမ်းလွင်ႈဝႃႈ ၽူႈယိင်းၵေႃႉဢၼ်မၼ်းႁၵ်ႉၼၼ်ႉ ပဵၼ်ငူးၼႆ။ ၵမ်းၼၼ်ႉ ပေႃးဝႃႈသီႇၸဵၼ်ႈလႆႈမႃးယွၼ်းဢဝ် တွင်ႈထၢမ်ၵၼ်ယဝ်ႉၵေႃႈ တင်းသွင်တႄႇၼႃႈႁိူၼ်းယူႇၸွမ်းၵၼ် လူၺ်ႈမီးပေႃႈမႄႈၼူမႄႈပၢင်တၢႆးလႄႈ ငူးၶဵဝ်ငူးလိူမ်ယူႇၸွမ်း။ ၽၢႆႇသီႇၸဵၼ်ႈၼၼ်ႉတႄႉ ဢမ်ႇမီးၽႂ် ယွၼ်ႉဝႃႈသီႇၸဵၼ်ႈၼႆႉ ပဵၼ်ၵူၼ်းၽၢၼ် တုၵ်ႉယၢၵ်ႈယၢပ်ႇၶၢၼ်ၸႂ်ၼၼ်ႉယဝ်ႉ။ ၼႂ်းၽွင်းယၢမ်းၼၼ်ႉၼင်ႇၵဝ်ႇ ၸွင်ႇမီးသေ မုၼ်ၸဝ်ႈပႃးၼိုင်ႈ ဢၼ်မီးပုၼ်ႈၽွၼ်းၼႃႈတီႈ ၺွပ်းဢဝ်ဝိၺိၺ်ႇႁၢႆႉ ၵႂႃႇၶင်ဝႆႉတီႈၵွင်းမူးတီႈၼိုင်ႈ။ လႆႈၶဝ်ႈမႃးတီႈမူႇဝၢၼ်ႈ ဢၼ်ၼၢင်းငူးၶၢဝ်ၶဝ်ယူႇၼၼ်ႉလႄႈ မီးၵူၼ်းဝၢၼ်ႈၶဝ်ဢုပ်ႇၵၼ်ဝႃႈ ၵူၼ်းယွင်ႇၵေႃႉၼိုင်ႈ ယူႇၼႂ်းႁိူၼ်းႁၢမ်းသေ ဢုပ်ႇယူႇႁင်းၵူၺ်းၵေႃႉလဵဝ်ၼႆယဝ်ႉ။ မုၼ်ၸဝ်ႈပႃးၼၼ်ႉၵေႃႈ ပေႃးဝႃႈလႆႈငိၼ်းၼင်ႇၼၼ်ယဝ်ႉ ၸင်ႇမိူဝ်းလွမ်ၶျွင်းတူၺ်းတီႈႁိူၼ်းႁၢမ်းၼၼ်ႉသေ လႆႈႁၼ်သီႇၸဵၼ်ႈယူႇဝႆႉၵေႃႉလဵဝ် တီႈၼႂ်းႁိူၼ်းႁၢမ်းၼၼ်ႉတႄႉ ၼင်ႇဝႃႈယူႇယဝ်ႉ။ မိူဝ်ႈၽွင်းမုၼ်ၸဝ်ႈၶဝ်ႈမႃးတီႈႁိူၼ်းႁၢမ်းၼၼ်ႉ ၽွင်းၼၼ်ႉၼင်ႇၵဝ်ႇ ၼၢင်းငူးၶဵဝ်လႄႈငူးလိူမ်ၵေႃႈ လႆႈၼႄတူဝ်တႄႉဢွၵ်ႇမႃးသေလၢတ်ႈဝႃႈ ယႃႇမႃးသုၵ်ႉယုင်ႈၸွမ်းလွင်ႈၼႃႈႁိူၼ်းပိူၼ်ႈၼႆယူႇ။ မုၼ်ၸဝ်ႈၸင်ႇၶိုၼ်းတွပ်ႇဝႃႈ ဢမ်ႇသုၵ်ႉၸွမ်းဢမ်ႇလႆႈ၊ ငူးလႄႈၵူၼ်းယူႇၸွမ်းၵၼ်ၼႆႉ မၼ်းၽိတ်းပၵ်းပိူင်ၽႃႉၽီဢိူဝ်ႈၼႆယဝ်ႉ။ ထိုင်မႃးထႅင်ႈဝၼ်းၼိုင်ႈ ပေႃးဝႃႈၸုမ်းငူးၶဝ်ၸိူဝ်းၼၼ်ႉ ဢွၵ်ႇၵႂႃႇတၢင်းၼွၵ်ႈမူတ်းယဝ်ႉ မုၼ်ၸဝ်ႈၸင်ႇၶဝ်ႈၵႂႃႇလၢတ်ႈတေႃႇသီႇၸဵၼ်ႈယဝ်ႉ လၢတ်ႈၼႄဝႃႈ ၵူၼ်းၸိူဝ်းဢၼ်မႂ်းၸၢႆးယူႇၸွမ်းၼၼ်ႉ ပဵၼ်ငူးလႄႈၼူၶဝ် ပၢင်တၢႆးၶဝ်ၵူၺ်း ဢမ်ႇၸႂ်ႈၵူၼ်းသင်ၼႆယူႇ။ ၸၢႆးသီႇၸဵၼ်ႈဢမ်ႇယုမ်ႇလႃးလႃး ပၢႆလိုပ်ႈႁႂ်ႈမုၼ်ၸဝ်ႈဢွၵ်ႇႁိူၼ်းၵႂႃႇထႅင်ႈလူးၵွၼ်ႇ။ ဝၢႆးသေမုၼ်ၸဝ်ႈၼၼ်ႉလၢတ်ႈမၼ်းၵေႃႈ မုၼ်ၸဝ်ႈၵေႃႈၸင်ႇလႆႈဢဝ်လဝ်ႈဢၼ်လေႃးၼမ်ႉမုၼ်းၼၼ်ႉသေ ပၼ်ဝႆႉတီႈသီႇၸဵၼ်ႈသေလၢတ်ႈဝႃႈ လဝ်ႈၼႆႉပဵၼ်လဝ်ႈၸႃႉလီ ၵိၼ်ယဝ်ႉမီးႁႅင်း မၼ်းၸွႆႈႁႂ်ႈတူဝ်ၶိင်းၵူၼ်းႁဝ်း ၵႅၼ်ႇၶႅင်ပႃးဢိူဝ်ႈ ၼႆယဝ်ႉ။ ထိုင်ၼင်ႇၵၢင်ၶမ်ႈမႃး ပေႃးဝႃႈပၢႆသူးၸိူၼ်း ၵေႃႉပဵၼ်မေးၼၢင်းမၼ်း မႃးႁွတ်ႈၶိုၼ်းႁိူၼ်းယဝ်ႉၵေႃႈ မၼ်းၸင်ႇဢဝ်လဝ်ႈဢၼ်မုၼ်ၸဝ်ႈၼၼ်ႉ ပၼ်ဝႆႉမၼ်း လဵင်ႉမေးမၼ်းပႃးယဝ်ႉ။ ၵေႃႉဢၼ်ပဵၼ်မေးၼၢင်းမၼ်းၵေႃႈ ဢမ်ႇမီးလွင်ႈထၢင်ႇထိူမ်သင်သေ ၵိၼ်ၵႂႃႇၸွမ်းမၼ်းၸၢႆးယူႇယဝ်ႉ။ ပေႃးထိုင်မႃးၶိင်ႇၵၢင်ၶိုၼ်း ၽွင်းၶႃတင်းသွင် တိုၵ်ႉၼွၼ်းလပ်းယူႇၼၼ်ႉ ပၢႆသူးၸိူၼ်း လႆႈလၢႆႈႁၢင်ႈပဵၼ်ငူးၵႂႃႇလူၺ်ႈ ဢမ်ႇတၼ်းလႆႈႁူႉတူဝ်သင်။ ပေႃးဝႃႈသီႇၸဵၼ်ႈ တိုၼ်ႇၶိုၼ်ႈမႃး ႁၼ်မေးမၼ်းပဵၼ်ငူးၵႂႃႇၼႆၵေႃႈ တူၵ်းၸႂ်သေ လႅၼ်ႈဢွၵ်ႇၶွင်ႉမႃးယဝ်ႉ။ မၼ်းၸၢႆးလႆႈႁၼ်မီးၼူ မီးငူးၶဵဝ် ငူးလိူမ် ပၢင်တၢႆးၸၢၵ်ႈၵႂႃႇၸိူဝ်းၼၼ်ႉထႅင်ႈလႄႈ သမ်ႉပေႃးဢမ်ႇႁူႉဝႃႈ တေလႆႈႁဵတ်းၸိူင်ႉႁိုဝ်ၼႆယဝ်ႉ။ ထိုင်တေပဵၼ်ၼၼ်သေၵေႃႈ ၵွပ်ႈဢၼ်ႁၵ်ႉၼၢင်းမေးၼႃႇလႄႈ မၼ်းတေႃႈဢမ်ႇပွႆႇၽႃႈ ဢမ်ႇၸၢၼ်ႈၸင်းတေႃႇမေးၼၢင်းမၼ်းသင်။ ယွၼ်ႉၼၼ်သေလႄႈ မုၼ်ၸဝ်ႈၸင်ႇဝႃႈ ပေႃးၼၼ်ၵေႃႈ ၵႂႃႇႁဵတ်းၵၢၼ်လီၵုသူဝ်ႇ တီႈၵျွင်းၽြႃးလႄႈ ယူဝ်ႇၽွၼ်းလီမၼ်း တေၸၢင်ႈသုမ်ႇမုင်းႁႄႉၵင်ႈပၼ်ၶိူဝ်းလႆႈ ဝႃႈၼႆ။ ပေႃးဝႃႈသီႇၸဵၼ်ႈမႃးထိုင်ၵျွင်းမုၼ်ၸဝ်ႈယဝ်ႉၵေႃႈ မုၼ်ၸဝ်ႈၸင်ႇလႆႈမတ်ႉသီႇၸဵၼ်ႈဝႆႉသေ လၢတ်ႈဝႃႈ ငူးလႄႈတင်းၵူၼ်းၼႆႉ ယူႇၸွမ်းၵၼ်ဢမ်ႇလႆႈ။ မုၼ်ၸဝ်ႈၼၼ်ႉလၢတ်ႈသေဝႃႈ ဢၼ်ၵဝ်ၸဝ်ႈႁဵတ်းၼႆႉ ပိူဝ်ႈတႃႇၸွႆႈမႂ်းၼႆ ၶႅၼ်းတေႃႈပွင်ႇၸႂ်သေၵမ်း ၼႆသေ ဢွၵ်ႇၵျွင်းၽြႃးၵႂႃႇယူႇယဝ်ႉ။ မိူဝ်ႈပၢႆသူးၸိူၼ်း ၵေႃႉပဵၼ်ၼၢင်းမေး မိူဝ်ႈႁူႉဝႃႈ သီႇၸဵၼ်ႈယူႇဝႆႉတီႈၵျွင်းၽြႃးၼႆ မၼ်းၼၢင်းၸင်ႇလႆႈမႃးယွၼ်းဢဝ်တူဝ်သီႇၸဵၼ်ႈ တီႈမုၼ်ၸဝ်ႈၼၼ်ႉယူႇ။ မုၼ်ၸဝ်ႈၼၼ်ႉလၢတ်ႈဝႃႈ ဢမ်ႇၸၢင်ႈႁဵတ်းႁိုဝ်ပၼ် လွင်ႈဢၼ်ၶိူဝ်းတင်းသွင်တိုၵ်ႉႁဵတ်းယူႇၼႆႉ မၼ်းၽိတ်းပၵ်းပိူင်ၽႃႉၽီၼႆ တူဝ်ၸဝ်ႈႁူႉလီသေပိူၼ်ႈယဝ်ႉ။ ယွမ်းတူဝ်သေ ႁပ်ႉဢဝ်တၢမ်ႇတၢင်းၽိတ်းလီလီလႃႈ ဢၼ်ၼၵ်းတေလႆႈမဝ်ၼႆယူႇ။ ပၢႆသူးၸိူၼ်း ၸႂ်လမ်ၼႃႇလႄႈ လႆႈလၢႆႈႁၢင်ႈပဵၼ်ၶိုင်ႈငူးၶိုင်ႈၵူၼ်းသေ ဢၢၼ်းတေတေႃႇသူႈၶိုၼ်း။ ႁဵတ်းၼၼ်သေ တင်းသွင်လႆႈတေႃႇသူႈၵၼ်ယူႇတင်းႁိုင်။ ၼၢင်းငူးၶၢဝ်ၼၼ်ႉ လႆႈဢဝ်တၢင်းၵႅတ်ႇၶႅၼ်ႇဢၼ်ၼၢင်းမီးၼၼ်ႉတင်းသဵင်ႈသေ ႁဵတ်းႁႂ်ႈၼမ်ႉထူမ်ႈမိူင်းၵႂႃႇသဵင်ႈမူတ်း။ လိုၼ်းသုတ်း မုၼ်ၸဝ်ႈလႆႈပဵၼ်ၽၢႆႇဢွင်ႇပေႉသေ လႆႈဢဝ်ၼၢင်းငူးၶၢဝ်ၼၼ်ႉ ၵႂႃႇၶင်ဝႆႉတီႈၵွင်းမူးလုၵ်ႈၼိုင်ႈယူႇယဝ်ႉ။ ၼၢင်းငူးၶဵဝ်လႄႈငူးလိူမ် ဢၼ်ပဵၼ်ၶႃႈၸႂ်ႉၼၢင်းငူးၶၢဝ်ၼၼ်ႉ ဢုပ်ႇၵၼ်ဝႃႈ တေႃႈၼင်ႇၼၢင်းငူးၶၢဝ် လႆႈၵမ်သိၼ်မႃးပဵၼ်ႁဵင်ပီ တေႃႈယင်းတေႃႇသူႈဢမ်ႇလႆႈလႄႈ ႁဝ်းတင်းသွင်သမ်ႉ လႆႈၵမ်သိၼ်မႃး 300 ပီၵူၺ်းလႄႈ တိုၼ်းတေသူႈဢမ်ႇပေႉလႆႈ။ ၵမ်းၼၼ်ႉ ၶႃၸင်ႇလၵ်ႉဢဝ်ၶႆႇၼၢင်းငူးၶၢဝ် ဢၼ်ဢမ်ႇပႆႇတၼ်းလႆႈတႅၵ်ႇၼၼ်ႉသေ လၵ်ႉဢွၵ်ႇပၢႆႈၵႂႃႇယဝ်ႉ။ ယွၼ်ႉပိူဝ်ႈဝႃႈ ပၢႆသူးၸိူၼ်းၼၼ်ႉ လႆႈၵိူတ်ႇဢွၵ်ႇၶႆႇဝႆႉယူႇယဝ်ႉ။ ၶၢဝ်းယၢမ်းၵေႃႈႁိုင်ပူၼ်ႉၵႂႃႇ ၶႆႇၼၼ်ႉၵေႃႈတႅၵ်ႇဢွၵ်ႇမႃးပဵၼ်ၵူၼ်းၸၢႆးဢွၼ်ႇသေ ၼႃႈလီႁၵ်ႉလႄႈ လီဢီးလူၼႃႇတႄႉတႄႉ။ ၶၢဝ်းယၢမ်းၵေႃႈပူၼ်ႉမႃး 10 ပီပၢႆသေ ၸၢႆးဢွၼ်ႇၵေႃႉပဵၼ်လုၵ်ႈၼၢင်းငူးၶၢဝ်လႄႈသီႇၸဵၼ်ႈၼၼ်ႉၵေႃႈ ယႂ်ႇပၢၼ်ႁၢတ်ႈႁၢႆးမႃးယဝ်ႉလႄႈ ဢၼ်ပဵၼ်ၼႃႉငူးၶဵဝ်လႄႈငူးလိူမ် ၸင်ႇမွၵ်ႇၶႆႈၼႄလွင်ႈဝႃႈ ပေႃႈမႄႈတႄႉတႄႉမၼ်းၸၢႆးပဵၼ်ၽႂ်ၼႆၼၼ်ႉယဝ်ႉ။ ၸၢႆးဢွၼ်ႇၵေႃႈ ၸင်ႇလႆႈပွၵ်ႈမႃးၶိုၼ်းတီႈမိူင်းပေႃႈမၼ်းယူႇသေ ၸွမ်းႁႃပေႃႈမၼ်းယူႇယဝ်ႉ။ ပေႃးဝႃႈမၼ်းၸၢႆးလႆႈထူပ်းႁၼ်ပေႃႈမၼ်းယဝ်ႉၵေႃႈ မၼ်းၸင်ႇၶိုၼ်းၵႂႃႇႁႃမုၼ်ၸဝ်ႈ ဢၼ်ဢဝ်မႄႈမၼ်းၶင်ပႅတ်ႈၼၼ်ႉသေ ၵႂႃႇယွၼ်းတၢင်းႁၼ်ထိုင် လွင်ႈဝႃႈတေလႆႈႁဵတ်းၸိူင်ႉၼင်ႇႁိုဝ် ႁႂ်ႈပေႃးလႆႈၸွႆႈမႄႈမၼ်းပူၼ်ႉသေတၢင်းၽိတ်းၼၼ်ႉလႆႈၼႆယူႇယဝ်ႉ။ မုၼ်ၸဝ်ႈၼၼ်ႉၵေႃႈ ၸင်ႇၶိုၼ်းဝႃႈ မႄႈၸဝ်ႈၼႆႉ ယၢမ်ႈႁဵတ်းႁႂ်ႈၼမ်ႉထူမ်ႈဝၢၼ်ႈထူမ်ႈမိူင်း ႁဵတ်းႁႂ်ႈၵူၼ်းမိူင်းလႆႈတၢႆလႄႈ ထူပ်းတၢင်းယၢပ်ႇၽိုတ်ႇတင်းၼမ်။ ယွၼ်ႉၼၼ် ၶဝ်လႆႈႁပ်ႉတၢင်းၽိတ်းဢၼ်ယႂ်ႇလူင်ယဝ်ႉ။ ၸဝ်ႈဢွၼ်ႇၸၢမ်းၵႂႃႇဢွၼ်ႇဝွၼ်းတေႃႇၽႃႉၽီတူၺ်းလႄႈ ယူႇၶဝ်ၸၢင်ႈႁၼ်ၸႂ်ၸဝ်ႈယူႇ။ ၵမ်းၼၼ်ႉ ၸၢႆးဢွၼ်ႇၵေႃႈ ၶိုၼ်းၵႂႃႇၶုပ်းမူပ်ႇၵုမ်းဝႆႈၼွမ်း ဢွၼ်ႇဝွၼ်းတေႃႇၽႃႉၽီတီႈၵွင်းမူးၼၼ်ႉသေ တႃႇ 3 ဝၼ်း 3 ၶိုၼ်း ဢမ်ႇယွမ်းၵႂႃႇတၢင်းလႂ်။ လိုၼ်းသုတ်းမႃး ငူးၶၢဝ်တူဝ်ၼၼ်ႉၵေႃႈ လႆႈယဵၼ်းပဵၼ်ပၢႆသူးၸဵၼ်းတဵမ်တူဝ်လႄႈ ပဵၼ်ၵူၼ်းထမ်ႇမတႃႇဢွၼ်ႇၵူၺ်း ဢမ်ႇမီးသၢႆလိူတ်ႈငူးလႄႈ တၢင်းၵႅတ်ႇၶႅၼ်ႇသင်ထႅင်ႈယဝ်ႉ။ ဝၢႆးသေၼၼ်ႉမႃးၵေႃႈ ၶဝ်ပေႃႈမႄႈလုၵ်ႈၵေႃႈ လႆႈမႃးယူႇၽွမ်ႉၼႃႈၽွမ်ႉတႃၵၼ်သေ ပၼ်ၶႂၢင်ႉႁႂ်ႈငူးၶဵဝ်လႄႈငူးလိူမ် ဢိၵ်ႇတင်းၼူပၢင်တၢႆး လႆႈမႃးယူႇၸွမ်းတီႈႁိူၼ်းထႅင်ႈလူးၵွၼ်ႇ။ ၵူၺ်းၵႃႈ ႁၢမ်ႈတေဢမ်ႇလႆႈၵႂႃႇႁဵတ်းႁႂ်ႈၽႂ်လႆႈလိူတ်ႇမႆႈဝႃႈၼႆ။ ၸိူဝ်းၶဝ်တူၵ်းလူင်းလႆႈၸႂ်ၵၼ်သေ ယူႇၵႂႃႇၸွမ်းၵၼ်မူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ။